မႂ်ႇသုင်ၶႃႈ ပီႈၼွင်ႉတႆးၶဝ်ၵူႈၵေႃႉၶႃႈၼေႃႈ။ ၼႆႉၵေႃႈ တေၶဝ်ႈၶၢဝ်းၵတ်းယဝ်ႉ ၵတ်းမႃးဢိတ်းဢိတ်းၶႃႈၼေႃႈ။ ၸိူင်းတႆးႁဝ်းၵေႃႈ ႁဵတ်းဢွၵ်ႇမႃးၼႄထႅင်ႈယဝ်ႉၶႃႈၼေႃႈ။ ယႃႇလိုမ်းဢွၼ်ၵၼ်ၼဵၵ်းလၢႆႉ ၼဵၵ်းသျႄးပၼ်ၽွင်ႈၶႃႈ။ သင်ဝႃႈၵျိူၵ်ႈၼႆၵေႃႈ တိတ်းတၢမ်းပၼ်ၽွင်ႈၵေႃႈလႆႈၶႃႈၼေႃႈ။ သူၼႆႉဢူဝ်ႈ ဝၼ်းမိူဝ်ႈၼႆႉ ႁဝ်းမီးၶႅၵ်ႇလွင်ႈယႂ်ႇမႃးလႄႇၼႃႈလုၵ်ႈ။ ဢိူဝ်ႈ ပဵၼ်ၽႂ်ၶႃႈလႃႇပေႃႈ။ ပေႃႈယႃႇလၢတ်ႈၼႃႇဝႃႈ ပႃႈႁဝ်းမႃးလႄႇ။ ဢမ်ႇၸႂ်ႈပႃႈလေႃႇလုၵ်ႈ။ ပေႃးပႃႈႁဝ်းဢမ်ႇမႃးယဝ်ႉ ၽႂ်မႃးလႃႇပေႃႈ။ ပေႃႈယႃႇလၢတ်ႈၼႃႇ ဝႃႈပဵၼ်ဢၢႆႈမေႃၵေႃႉၼၼ်ႉ။ ၸႂ်ႈယဝ်ႉလုၵ်ႈ မၼ်းၵေႃႈယၢၵ်ႇမႃးႁဵတ်းၵေႃႉလုၵ်ႈ 1 ဝၼ်းၼႆဝႃႇ။ လဵၼ်ႈၵေႃႉမၼ်းသေဢိတ်းၼိုင်ႈၼႃႇလုၵ်ႈ။ ၵူၺ်းၵႃႈ ၶႃႈဢမ်ႇပေႃးၶႂ်ႈလဵၼ်ႈၵေႃႉမၼ်းၼႃႇပေႃႈ။ ဢဝ်ၼႃႈလုၵ်ႈ လဵၼ်ႈၵေႃႉၵၼ်ၵႂႃႇတိၵ်းတိၵ်းၵေႃႈ တေမႅၼ်ႈၵၼ်ၵေႃႉလဵဝ်ၵူၺ်းၼႃႇ။ လုၵ်ႈၵေႃႈတူၺ်းဢဝ်ပေႃႈတင်းမႄႈၼႆႉလႄႈ ဢမ်ႇႁူႉၸၵ်းၵၼ် တင်းႁၵ်ႉၵၼ်မႃးထိုင်ဝၼ်းမိူဝ်ႈၼႆႉ။ ဢိူဝ်ႈ ပေႃးၼၼ်ၵေႃႈလုၵ်ႈ ပေႃႈတေယွၼ်းၵႂႃႇႁဵတ်းၵၢၼ်ၵွၼ်ႇၼႃႇ။ ဝၼ်းမိူဝ်ႈၼႆႉ ပေႃႈလႆႈၵႂႃႇသူင်ႇထူဝ်ႇၼဝ်ႈပၼ်ပီႈၼွင်ႉပွတ်းၸၢၼ်းၶဝ်ၼႆလုၵ်ႈ။ လုၵ်ႈယႃႇပေႁၢႆႉၼႃႇ လၢတ်ႈတေႃႇၵၼ်လီလီၼႃႇ။ ဢေႃႈၶႃႈပေႃႈ။ ပေႃးပေႃႈၵႂႃႇၶၢႆထူဝ်ႇၼဝ်ႈယဝ်ႉယဝ်ႉ ယႃႇလိုမ်းသိုဝ်ႉမႃးပၼ်တၢင်းလဵၼ်ႈလုၵ်ႈၽွင်ႈၶႃႈၼႃႇ။ တၢင်းလဵၼ်ႈလုၵ်ႈတီႈပေႃႈသိုဝ်ႉမႃးဝၼ်းၼၼ်ႉ ၵဝ်ႇၵေႃႈၵဝ်ႇ မၼ်းဢမ်ႇလီႁၵ်ႉယဝ်ႉ သိုဝ်ႉမႃးပၼ်လုၵ်ႈမႂ်ႇၼႃႇ။ ဢေႃႈ ယႃႇလိုမ်းသိုဝ်ႉမႃးပၼ်တၢင်းၵိၼ်လုၵ်ႈၽွင်ႈၶႃႈၼႃႇ။ ယဝ်ႉၵေႃႈထႅင်ႈဢၼ်ၼိုင်ႈ မၢၵ်ႇဢူမ်ၸဵမ်းဝၢၼ်ဝၢၼ်ၶႃႈၼႃႇပေႃႈ။ သီၼႆႉဢေႃႈ ဢမ်ႇလူဝ်ႇဢဝ်ယဝ်ႉၼႃႇ မိူဝ်ႈပွၵ်ႈဢေႇတၢင်းၵေႃႈသိုဝ်ႉမႃးယဝ်ႉ။ ဢႃႈ မႄႈၸႂ်ႁၢႆႉဢႃႈ။ ဢဝ် ဢဝ် ဢၢႆႈသူဝ်း ၶဝ်ႈမႃးလႆႈယဝ်ႉ။ ဢၢႆႈသူၼီႇၶဝ် ၸႂ်ထိုင်ယူႇၼႆႉ ၼႆႉပႂ်ႉယူႇၼႆႉ ၼႆႉၶဝ်ႈမႃးလႄႈ။ မႂ်ႇသုင် ပီႈၸၢႆး တီႈၸွမ်ၼပ်ႉယမ်။ ႁႃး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 ။ ဢဝ် ပေႃႈ တူၺ်းမၼ်းလၢတ်ႈလူးပေႃႈ။ ဢဝ်ၼႃႈ ဢဝ်ၼႃႈလုၵ်ႈ ဢွၼ်ၵၼ်ၵႂႃႇလဵၼ်ႈတၢင်းလင်ႁိူၼ်းပုၼ်ႉလႄႈ ၵႂႃႇၼင်ႈတီႈပုၼ်ႉသေ လၢတ်ႈတေႃႇၵၼ်လီလီလႄႈ။ ဢိူဝ်ႈ ပေႃႈတေယွၼ်းၵႂႃႇႁဵတ်းၵၢၼ်ၵွၼ်ႇၼႃႈလုၵ်ႈ။ ပေႃႈလၢတ်ႈဝႆႉၶဝ်ဝႃႈ ႁႂ်ႈထိုင် 8 မူင်းၼႆႉ ပေႃႈဢမ်ႇပႆႇလႆႈၵႂႃႇ ပေႃးမီး 2 မူင်းပၢႆယဝ်ႉၼႃႈလုၵ်ႈဢိူၺ်း။ ပေႃႈၵႂႃႇယဝ်ႉၼႃႈလုၵ်ႈၼႃႈ။ ဢိူဝ်ႈ ပေႃႈယႃႇလိုမ်းၼႃႈပေႃႈ။ တၢင်းလဵၼ်ႈ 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 ပေႃႈယႃႇလိုမ်းၼႃႈ။ ႁႃးႁႃးႁႃး တီႈဝၢၼ်ႈၵဝ် ၼမ်ဝၢၼ်ႈၼမ် ဢမ်ႇတၢပ်ႈလူဝ်ႇတုၵ်းပေႃႈမႄႈလေႃႇၵဝ်တႄႉ။ တီႈႁိူၼ်းႁဝ်းဢႃႈ မီးတၢင်းလဵၼ်ႈပဵၼ် 10 တူဝ်ဝၼ်းၼႆႉ ၼမ်ဝၢၼ်ႈၼမ်ယဝ်ႉ။ ဢိူဝ်ႈ တီႈႁိူၼ်းႁဝ်းၵေႃႈ မီးၼိုင်ႈတူဝ် တႄႇမၼ်းတူဝ်ယႂ်ႇၼႃႇ။ ဢေႈ မီးၼိုင်ႈတူဝ် ဢေႈ မႂ်းၶႄႉၵဝ်တမ်းဢမ်ႇလႆႈ ၵဝ်မီးပဵၼ် 14 15 တူဝ်ပုၼ်ႉ။ ႁႄႈႁႄႈ ယွၼ်ႉႁဝ်းမီးလူး ႁဝ်းတႄႉ သိုဝ်ႉၼမ်ၵႃႈႁိုဝ်ၵေႃႈ ပိူၼ်ႈဝႃႈ။ ႁႃးႁႃးႁႃး ၵဝ်မီးတူဝ်လဵဝ်ၵေႃႈ ၸႂ်ႈယူႇၼႃႇ။ တူဝ်မၼ်းယႂ်ႇယႂ်ႇ ၵႃႈမၼ်းၵေႃႈ ဢမ်ႇပေႃးၵႃႈ 15 သႅၼ် ၼိုင်ႈတူဝ်ၼၼ်ႉ။ 15 သႅၼ်ၼႆႉ သိုဝ်ႉလဵၼ်ႈလဵၼ်ႈၵူၺ်းၼႃႇ။ ငိုၼ်းဢၼ်လိူဝ် ဢမ်ႇၸၢင်ႈႁဵတ်းသင်ၵူၺ်း။ ၵဝ်ၵေႃႈ ဢၢင်ႈတေဢဝ်ၵႂႃႇပႅတ်ႈတၢင်ႇတီႈယဝ်ႉ။ ၵဝ်ဢမ်ႇၶႂ်ႈလဵၼ်ႈမၼ်းယဝ်ႉၼႆၵူၺ်း။ 15 သႅၼ်ၼႆႉ ဢဝ်ၵႂႃႇပၼ်ပိူၼ်ႈလၢႆလၢႆၵူၺ်းဢေႃႈ။ ႁိုဝ် ႁႃး ႁႃး ႁႃး။ ႁိူၺ်း ၸဵပ်းၸႂ်ၼႃႇ။ ၵူၺ်းၵႃႈ ဢမ်ႇၵႃႈႁိုဝ်လေႃႇ ၼၼ်ႉၼိုင်ႈၵူၺ်း။ လဵၵ်ႉလဵၵ်ႉၵူၺ်း မွၵ်ႈၼၼ်ႉၼိုင်ႈ။ ဢိူဝ်ႈ ပေႃးပိၵ်ႉၵျွင်းယဝ်ႉၼႆ ၵဝ်တေဢွၼ်မႂ်းၵႂႃႇလႄႇ ၵႂႃႇလႄႇတူၺ်းႁိူဝ်း ၵဝ်ဝႃႈၵဝ်သိုဝ်ႉဝႆႉ။ ၵႃႈမၼ်းၵေႃႈ ဢမ်ႇပေႃးၵႃႈၼင်ႇၵဝ်ႇ။ ပေႃးမႂ်းလႆႈၵႂႃႇယူႇၼိူဝ်မၼ်းၼႆၸိုင် ၵႂႃႇမဵတ်းပႃၼိူဝ်မၼ်း ၵႂႃႇၼွၼ်းသေ ၵိၼ်လဝ်ႈၵိၼ်ဝေးဝႃႈ ၸိူင်ႉၼႆၵေႃႈ ၸေႃႇၼႃႇ ဢိူဝ်ႈ မႂ်းၶႂ်ႈႁူႉ။ ဢိူဝ်ႈ ၵႃႈမၼ်းတႄႉ ၵဝ်တေလၢတ်ႈၼႄမႂ်းၵေႃႈ ဝႆႉဝႃႈပဵၼ်ၵၢမ်ႇမႂ်းသေလႄႈၼႃႇ။ 25 သႅၼ် ဢိူဝ်ႈ မႂ်းၶႂ်ႈႁူႉၵေႃႈ ၵႃႈမၼ်းၼႃႇ ဢမ်ႇပေႃးၵႃႈၵႃႈႁိုဝ်။ ၼႆႉၵဝ်ၵေႃႈ ငိုၼ်းၵဝ် ဢၼ်ၵဝ်ႁဵတ်းၵၢၼ်လႆႈ 1 ဝၼ်း ၼႃႈၼိုင်ႈၵူၺ်း ၵဝ်ဢမ်ႇပေႃးဝႃႈမၼ်းၵႃႈလေႃႇ ၼႃႈၼိုင်ႈ။ ႁႃး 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 ႁႃး။ ဢေႃႈ ၵဝ်ႁၼ်ယဝ်ႉ ႁိူဝ်းမႂ်းဢၼ်ၼၼ်ႉ။ ႁိူဝ်းမႂ်းၼၼ်ႉ ပဵၼ်ၶွင်ၵဝ်ႇဝႆႉ ပဵၼ်လုၼ်ႈၵဝ်ႇဝႆႉ။ ႁိူဝ်းၵဝ်ၼႆႉတႄႉ ဢွၵ်ႇ 2020 ၼႆႉၼႄႇ မႂ်းၶႂ်ႈႁူႉၵေႃႈ။ ႁိူဝ်းၸႃႉလီ ၶႅမ်ႉထူၼ်ႈ ဝႆးၵေႃႈဝႆး။ ၵႃႈမၼ်းၵေႃႈ ဢမ်ႇပေႃးၵႃႈၼင်ႇၵဝ်ႇ 50 သႅၼ် ၼႃႈၼိုင်ႈၵူၺ်း။ ၵိုတ်းလႆႈယဝ်ႉ။ ၶႃႈပဵၼ်ၸဝ်ႈၼႃႈတီႈတမ်းရူတ်ႇ။ ဢၼ်ၶိူဝ်လၢတ်ႈမႃးတင်းမူတ်းၼၼ်ႉ ၵဝ်လႆႈယိၼ်းယဝ်ႉ။ ပဵၼ်လွင်ႈတႄႉႁႃႉ လူဝ်ႇဝႃႈ ဢမ်ႇၸႂ်ႈလွင်ႈတႄႉ။ ၵေႃႈ ၶႃႈလၢတ်ႈလဵၼ်ႈၶႃႈ။ ၶႃႈၵေႃႈလၢတ်ႈလဵၼ်ႈၶႃႈ။ သုတ်းၵႂႃႇယဝ်ႉၶႃႈၼေႃႈ ပီႈၼွင်ႉတႆးၶဝ်ၵူႈၵေႃႉၶႃႈၼေႃႈ။ ပေႃးၽႂ်ၶႂ်ႈတူၺ်းၸိူင်းတႆးဢွၵ်ႇမႂ်ႇႁဝ်းထႅင်ႈၵေႃႈ ယႃႇလိုမ်းဢွၼ်ၵၼ်ၼဵၵ်းလၢႆႉ ၼဵၵ်းသျႄးပၼ်ၶႃႈဢိတ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်းၼဵၵ်းတိတ်းတၢမ်းပၼ်ၽွင်ႈၶႃႈ။ ဢေႃႈၶႃႈ ဝီႇတီႇဢူဝ်ႇတၢင်းၼႃႈ ၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆးၶဝ်ၵူႈၵေႃႉ ႁႂ်ႈယူႇလီၵိၼ်ဝၢၼ်ၶႃႈၼေႃႈ။